မိူဝ်ႈ AI တႄႇႁိူင်းတႄႉ ဢွၼ်ၵၼ်ဝႃႈ ၵူၼ်းၵူၺ်းပဵၼ်ဢၼ်ပွၼ်ႈသွၼ်ပၼ် AI ႁႂ်ႈႁူႉၶေႃႈမုၼ်းၸေးလီ။ မိူဝ်ႈလဵဝ်တႄႉ AI ႁပ်ႉႁူႉၵူႈလွင်ႈ မၢင်လွင်ႈဢမ်ႇလူဝ်ႇၵူၼ်းပွၼ်ႈၶေႃႈမုၼ်းၵေႃႈ ၶူၼ်ႉႁႃမႃးႁင်းၵူၺ်း။ ၸင်ႇၼၼ် သင်ဝႃႈဢမ်ႇၵုမ်း AI လႆႈလီတႄႉ မိူဝ်းၼႃႈမႃး AI ၸၢင်ႈပေႉပုၼ်ႈၵူၼ်းသေ ႁဵတ်းႁႂ်ႈၵူၼ်းႁၢမ်းၼႃႈတီႈၵၢၼ်ငၢၼ်း။ ၵူၼ်းၸႂ်ႉ AI ဢၼ်ဢမ်ႇမႅၼ်ႈတီႈမႅၼ်ႈတၢင်းၼမ်မႃးသေ လွင်ႈၵေႃႇၵၢၼ်ႁၢႆႉၸၢင်ႈၼမ်မႃးၼႆယူႇ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈလဵဝ် AI ၼႆႉ ႁဵတ်းၵၢၼ်ၽႂ်းလိူဝ်သေမိူဝ်ႈတႄႇဢွၵ်ႇမႃးလၢႆပုၼ်ႈ ၸဵမ်ဢဝ်ႁႃၶေႃႈမုၼ်းတႅမ်ႈႁၢင်ႈ ႁဵတ်းငဝ်းတူင်ႉၸိူဝ်းၼႆႉ မိူၼ်ပိူင်ပဵၼ်တႄႉ ထိုင်တီႈဢမ်ႇလၢမ်းလႆႈဝႃႈ ပဵၼ်ဢၼ်ပွမ်ႁိုဝ်ဢၼ်တႄႉ။ မိူဝ်ႈလဵဝ် AI မၢင်သႅၼ်း ဢမ်ႇလူဝ်ႇႁႅင်းၵူၼ်းသေ သၢင်ႈၺၢၼ်ႇမႂ်ႇၵႂႃႇႁင်းၵူၺ်းၵေႃႈမီး။ လွင်ႈၼႆႉ ၽူႈလဵပ်ႈႁဵၼ်းၶဝ်ႁွင်ႉဝႃႈ Full Recursive Self-Improvement။ ၽူႈႁူမ်ႈၵေႃႇတင်ႈၶွမ်ႇပၼီႇ Anthropic ၶဝ်ၵေႃႈလၢတ်ႈဝႃႈ AI မိူဝ်ႈလဵဝ် ငၢႆးမိူၼ်လူတ်ႉဢမ်ႇမီးၵူၼ်းႁေႃႈ ဢမ်ႇမီးၵူၼ်းႁၢမ်ႈပလိၵ်ႈမၼ်းသေ လေႃႈၵႂႃႇဝႆးႁႅင်းၼႆယူႇ။ မိူဝ်ႈဢွၼ်တၢင်း ၶွမ်ႇပၼီႇ Anthropic ဢမ်ႇဝူၼ်ႉသွၼ်ႇဝႃႈ တေၵိုတ်းၶူင်သၢင်ႈ AI။ ပေႃးၽၢႆႇၶဝ်ၵိုတ်းသေ ၽၢႆႇတၢင်ႇမူႇတၢင်ႇၸုမ်း ဢၼ်ၶႄႉၶႅင်ႇၶဝ်ဝႆႉၼၼ်ႉ ဢမ်ႇၵိုတ်းၸွမ်းၸိုင် ၵူဝ်တူၵ်းသုမ်းၼႆၸိူဝ်းၼႆႉ။ မိူဝ်ႈလဵဝ်တႄႉ ႁူႉႁၼ်ၽေး AI မိူဝ်းၼႃႈ ဢၼ်တေပဵၼ်မႃးမီးၼမ်လႄႈ ၸင်ႇပိုၼ်ၽၢဝ်ႇ ၶႂ်ႈႁႃလၢႆးတၢင်းၵုမ်း AI ဝႃႈၼႆယူႇ။ Anthropic ယင်းပိုၼ်ၽၢဝ်ႇပႃးဝႃႈ ယႃႇဝႃႈတေၵႂႃႇႁၢမ်ႈၶၢဝ်းတၢင်းမိူဝ်းၼႃႈလႃႈ တေႃႈၼင်ႇမိူဝ်ႈလဵဝ်ၼႆႉၵူၺ်း တေၵိုတ်းၵၢၼ်ႁူၼ်မုၼ်း AI ၵူၺ်းပဵၼ်ယၢပ်ႇယဝ်ႉ။ ပေႃးဢမ်ႇသႂ်ႇၸႂ်သေ သိုပ်ႇပွႆႇၵႂႃႇႁဵတ်းၼႆၶၢဝ်းယၢဝ်းတႄႉ တေမီးၽေးငၢႆးမိူၼ်ၽေးၼိဝ်းၶလီးယႃး ဢၼ်မေႃတႅၵ်ႇၽူင်ႉ ဢၼ်ႁဵတ်းႁႂ်ႈၵူၼ်းတၢႆၼမ်ၼၼ်ႉယူႇ။ ၼႂ်းဝၼ်းထီႉ 12 လိူၼ်ထူၼ်ႈ 6 ပီ 2026 ၼၼ်ႉ ပဵၼ်ဝၼ်းဢၼ် Anthropic ပိုၼ်ၽၢဝ်ႇၶၢႆႁုၼ်ႈသုၼ်ႇ တႃႇသၢင်ႈသုၼ်ၶေႃႈမုၼ်း AI ပၼ်ၵူၼ်းၵူႈတီႈ။ ၽွင်းၼၼ်ႉ ပၼ်ၾၢင်ႉပႃးဝႃႈ သင်ဢမ်ႇၵုမ်းလႆႈ AI ၶၢဝ်းတၢင်းမိူဝ်းၼႃႈတေယၢပ်ႇၸႂ်ဝႃႈၼႆ။ AI ၼႆႉ မိူဝ်ႈလဵဝ်မေႃသၢင်ႈတူဝ်တူၼ်ႁင်းၵူၺ်း။ AI တူဝ်မၢႆၼိုင်ႈၼၼ်ႉ တေမေႃသၢင်ႈ AI တူဝ်မၢႆသွင်ၶိုၼ်ႈမႃး၊ မၢႆသွင်သမ်ႉ တေမေႃသၢင်ႈမၢႆသၢမ်ၶိုၼ်ႈမႃးႁင်းမၼ်းသေ ၵမ်းလိုၼ်းၵူၼ်းတေဢမ်ႇၸၢင်ႈၶဝ်ႈၵုမ်းၵႅဝ်သင်ၸွမ်းၼႂ်းၵႄႈမၼ်း။ ၶေႃႈတႅပ်းတတ်းၵၢၼ်ၽွင်းငမ်းၼႂ်းလူင်ပွင်ၸိုင်ႈ ၵၢၼ်ၵႃႉၶၢႆၶဝ်ႈဢွၵ်ႇၵၼ်လႄႈ တေၸၢင်ႈပဵၼ်ပၢႆးဝူၼ်ႉ AI မႃးမူတ်းမူတ်းသေ ထိုင်တီႈတူင်ႇၵူၼ်းဢမ်ႇလူဝ်ႇႁဵတ်းသင်။ ယွၼ်ႉ AI သေ ပိူင်ပဵၼ်တႄႉမီးတႄႉၵူၼ်း ၼမ်ႉၵတ်ႉၵူၼ်း ၸၢင်ႈမူၺ်ႉႁၢႆလႆႈ 10% ထိုင် 25%။ ယွၼ်ႉဝႃႈ AI ၼႆႉ ၸၢင်ႈတုမ်ႉယွၼ်ႈထိုင်ၼႃႈၵၢၼ်ဢၼ်ၽူႈလူင်ႉလႅၼ်ႇလၢႆၾၢႆႇ တူင်ႉၼိုင်ႁဵတ်းသၢင်ႈၸိူဝ်းၼၼ်ႉၼႆ Dario Amodei ၽူႈၸတ်းၵၢၼ်လူင် CEO ၶွမ်ႇပၼီႇ Anthropic လၢတ်ႈၵႂႃႇမိူဝ်ႈၵၢင်လိူၼ်ၸုၼ်ႇ 2026 တီႈၼႂ်းလၢႆးၵၢၼ် Bloomberg Originals ၼၼ်ႉၼင်ႇၼႆ။ ၼႂ်းဢၼ် CEO ၶွမ်ႇပၼီႇ Anthropic လၢတ်ႈၵႂႃႇၼၼ်ႉ မီးၵဝ်ႈၶေႃႈ။ ၼႂ်းၼၼ်ႉ တူၵ်းလၢတ်ႈပႃးဝႃႈ AI ၼႆႉ ႁဵတ်းၵၢၼ်ဝႆးပူၼ်ႉတီႈ ငၢႆးမိူၼ်ၶိူင်ႈမိၼ်လၢဝ်ထဵမ် ဢၼ်ပုင်ႈၸူးၼွၵ်ႈလုမ်ႈၾႃႉ။ မိူဝ်ႈၼွၼ်းလပ်းသေတိုၼ်ႇမႃးၼၼ်ႉ မိူၼ်ၶၢဝ်းယၢမ်းသုတ်းၵႂႃႇၵႆလၢႆပုၼ်ႈ။ ၼႂ်းငဝ်းလၢႆးၸိူင်ႉၼႆ ၵူၼ်းၵူႈၵေႃႉ လူဝ်ႇဝႆႉၸႂ်ၼင်ႇမေႃယႃၽႃႇတတ်း ႁိုဝ်ဢမ်ႇၼၼ် ဝႆႉၸႂ်မိူၼ်ၽူႈၵွၼ်းသိုၵ်း၊ လူဝ်ႇဝႆႉၸႂ်ၼိမ်ၼိမ်သေ တႅပ်းတတ်းၸင်ႇလွတ်ႈၽေး။ သင်ႁဵတ်းဢွၵ်ႇဢႅပ်ႉပလီႇၶေးသျိၼ်း ယႃႇႁဵတ်းႁႂ်ႈၵူၼ်းၸႂ်ႉတိုဝ်းမၼ်း တိတ်းယဵၼ်ႈမၼ်းၾၢႆႇလဵဝ်ၵူၺ်း။ ႁဵတ်းႁႂ်ႈမီးၼမ်ႉတွၼ်းတင်းၵူၼ်းၸႂ်ႉလႄႈၵူၼ်းႁဵတ်းဢွၵ်ႇ။ တူဝ်ယၢင်ႇမၼ်း ၾၢႆႇၶူၼ်ႉၶႂႃႉယႃႈယႃ၊ ၾၢႆႇႁႅင်းထၢတ်ႈလႄႈ ပၢႆးပိင်ႇၺႃႇၸိူဝ်းၼႆႉ ႁႂ်ႈ AI တင်းၵူၼ်းၵွင်ႉၼွင်ႇၵၼ်သေ ႁဵတ်းၵၢၼ်ၵႂႃႇတႃႇၶၢဝ်းယၢဝ်း။ AI ၼႆႉ ပေႃးဢဝ်ၸႂ်ႉၼႂ်းတွၼ်ႈယႃႈယႃလႄႈ ၼႂ်းတွၼ်ႈပိူင်ပဵၼ်တူဝ်ၸႂ် ဢၼ်ၾၢႆႇမၼ်းႁွင်ႉဝႃႈ သီႇဝပေႇတ ၼႄႇပႄႇ ၸိူဝ်းၼႆႉၼႆ ႁၼ်မီးၼမ်ႉတွၼ်းမႃးတႄႉ။ ၼမ်ႉတွၼ်းၽွၼ်းလီမၼ်း မိူၼ်ပုင်ႈၵႂႃႇတၢင်းၼႃႈ 100 ပီ။ ၼႂ်းတွၼ်ႈၼႆႉၵေႃႈ ဢမ်ႇၸႂ်ႈဝႃႈတေလႆႈပၢၵ်ႈပႅတ်ႈၵူၼ်းသေႁဵတ်း၊ ႁႂ်ႈၸႂ်ႉႁႅင်းၵူၼ်းမိူၼ်ၵဝ်ႇသေ သၢင်ႈႁႂ်ႈ AI မီးၼမ်ႉတွၼ်းၽွၼ်းလီတေႃႇၵူၼ်း၊ ၵူၼ်းၵေႃႈမီးၵၢၼ် AI ၵေႃႈႁႂ်ႈပဵၼ်တီႈပိုင်ႈလႆႈ။ Anthropic ၼႆႉ ယၢမ်ႈသၢၼ်ၶတ်းပၢင်တိုၵ်းၼႂ်းလုမ်ႈၾႃႉမႃးသေတႃႉ ဢၼ်ၽွမ်ႉတႃႇႁူမ်ႈသၢင်ႈၼႃႈၵၢၼ်ၸွမ်းႁွင်ႈၵၢၼ်ၾၢႆႇႁူမ်ႇလူမ်ႈဢမေႇရိၵၼ်ႇၼၼ်ႉ သမ်ႉပဵၼ်မၼ်းၵူၺ်း။ ၼႆႉၵေႃႈ မၼ်းယွမ်းႁပ်ႉဝႃႈ ၶႂ်ႈႁႂ်ႈဢမေႇရိၵၼ်ႇမီးၼမ်ႉၵတ်ႉလိူဝ်ၶႄႇလႄႈရတ်ႉသျႃး ယွၼ်ႉဝႃႈပဵၼ်ၵူၼ်းႁၵ်ႉၶိူဝ်းတူဝ်ၵဝ်ႇၼႆယူႇ။ ဝႃႈၼၼ်သေတႃႉ တမ်းပိူင်မၼ်းဝႆႉပုတ်းၶၢတ်ႇဝႃႈ တေဢမ်ႇႁႂ်ႈဢဝ်ပၢႆးၸၢင်ႈ ႁိုဝ်ဢမ်ႇၼၼ် ၼီႈပိင်ႇၺႃႇ AI ၵႂႃႇၸႂ်ႉၼႂ်းတွၼ်ႈႁဵတ်းၵၢၼ်ၶိူင်ႈတိုၵ်းတေႃးၵၼ် ဢၼ်ၶႃႈၵူၼ်းလႆႈၸိူဝ်းၼၼ်ႉ။ သမ်ႉထႅင်ႈ Cyber Mythos ၼႆႉ ပဵၼ်ၶွမ်ႇပၼီႇ Anthropic ၶူင်ဢွၵ်ႇဝႆႉ၊ မၼ်းမီးၼမ်ႉၵတ်ႉ တႃႇၶဝ်ႈသူႇႁႃၶေႃႈမုၼ်းလႆႈ ၼႂ်းလၢႆၶၵ်ႉတွၼ်ႈ။ တူဝ်ယၢင်ႇမၼ်း ပရွၵ်ႉသႃႇ Firefox ၼၼ်ႉ Mythos ယင်းၶဝ်ႈသူႇလႆႈၼႂ်းမၼ်းသေ ႁႃႁၼ်လွၵ်းဢူၼ်ႈလွၵ်းပဝ်ႇဢၼ်မႂ်ႇ ဢၼ်ၽႂ်ဢမ်ႇတွၼ်ႉႁူႉ 273 သႅၼ်းလူးၵွၼ်ႇၼႆယူႇ။ ၶွမ်ႇပၼီႇၸိူဝ်းဢၼ်မီးသုၼ်ႇလႆႈၶဝ်ႈထိုင်လဵပ်ႈႁဵၼ်းတူၺ်း Mythos ဢွၼ်ၵၼ်ၸီႉၸမ်ဝႃႈ ပဵၼ်ၶိူင်ႈဢၼ်ပူၼ်ႉပႅၼ်ဢၼ်မီးၽေး။ ၸင်ႇၼၼ်လႄႈ ၶွမ်ႇပၼီႇ Anthropic ၵေႃႈ သမ်ႉပေႃးၶၢမ်ႇသုမ်းတိုၼ်းလၢင်း ဢမ်ႇတမ်းၶၢႆတူဝ် AI ဢၼ်မီးၸိုဝ်ႈဝႃႈ Mythos ၼၼ်ႉ ယွၼ်ႉၵူဝ်မီးၽေးတႃႇၵူႈမူႇၵူႈၸုမ်း။ AI ဢၼ်ဝႃႈၼႆႉ ၸဵမ်မိူဝ်ႈတႄႇမီးမႃးၵေႃႈ ဢမ်ႇၸႂ်ႈလူင်ပွင်ၸိုင်ႈတီႈလႂ်ၶူင်ဢွၵ်ႇ၊ ပဵၼ်ၵူၼ်းၸိူဝ်းတင်ႈၵၢၼ်သုၼ်ႇလဵဝ်သေ ၶူင်ဢွၵ်ႇမႃးၵူၺ်း။ ၵွပ်ႈၼၼ် တႃႇလူင်ပွင်ၸိုင်ႈတေၵုမ်းလႆႈၼၼ်ႉယၢပ်ႇ။ ၸူးၸႂ်တႄႉ ဢမ်ႇၶႂ်ႈႁႂ်ႈ AI ၼႆႉ တူၵ်းယူႇၼႂ်းမိုဝ်းၽူႈမီးဢႃႇၼႃႇ၊ ႁႂ်ႈပဵၼ်တူဝ်ဢၼ်ၸွႆႈၼႂ်းၵၢၼ်သၢင်ႈမိူင်းၵတ်းယဵၼ် သၢင်ႈမိူင်းတီႇမူဝ်ႇၶရေႇသီႇၵႂႃႇ။ ၶေႃႈၵမ်းလိုၼ်း ဢၼ် CEO ၶွမ်ႇပၼီႇ Anthropic လၢတ်ႈၵႂႃႇတႄႉဝႃႈ AI ၼႆႉ ၵႃႈၶႂ်ႈဝႆးၵႃႈႁိုဝ်ၵေႃႈယဝ်ႉ ၵူၼ်းႁဝ်းဢမ်ႇလူဝ်ႇတူၵ်းၸႂ်ၵူဝ်ႁႄၼႃႇပူၼ်ႉတီႈ။ ဢၼ်လွင်ႈယႂ်ႇ ႁႂ်ႈမေႃဝၢင်းၽႅၼ်ၵၢၼ်တႃႇႁႄႉၵင်ႈပဵၼ်ၶၵ်ႉပဵၼ်တွၼ်ႈၵႂႃႇ။ သိုပ်ႇလၢတ်ႈထႅင်ႈဝႃႈ ယွၼ်ႉ AI သေ ၵူၼ်းၸၢင်ႈမူၺ်ႉလႆႈ 10 ထိုင် 25% ၼႆၼၼ်ႉတႄႉ ၸၢင်ႈပဵၼ်လႆႈၼမ်သုတ်း။ သင်ဝႃႈပဵၼ်ႁိူဝ်းမိၼ်လမ်းၼိုင်ႈ ႁူဝ်ပၢၵ်ႇလႂ်မွၵ်ႈ 25% ၼႆ ၸၢင်ႈလူႉၵွႆတူၵ်းလိၼ်ၼႆတႄႉ လႅပ်ႈတေဢမ်ႇမီးၽႂ်ႁတ်းၶီႇ။ AI ၵေႃႈ သင်ဝူၼ်ႉၸိူင်ႉၼၼ် တေဢမ်ႇမီးၽႂ်ႁတ်းၸႂ်ႉ။ ဝႃႈႁိုဝ်ၵေႃႈယႃႇ ၼင်ႇႁိုဝ်တေလူတ်းယွမ်းၽေးလႆႈၼၼ်ႉ ပဵၼ်တၢင်းယိူင်းဢၢၼ်းၶွမ်ႇပၼီႇ Anthropic။ တႃႇလုမ်ႈၾႃႉတေလွတ်ႈၽေးၼၼ်ႉ ဢမ်ႇၸႂ်ႈယူႇတီႈ Anthropic ၵူၺ်းၼင်ႇၵဝ်ႇ။ ၵူၺ်းၵႃႈ တႃႇႁႄႉၵင်ႈလႆႈလုမ်ႈၾႃႉၼၼ်ႉ Anthropic မီးၸေႇတၼႃႇတႄႉယူႇ ဝႃႈၼႆ။ Anthropic ၼႆႉ ပဵၼ်ၶွမ်ႇပၼီႇပၵ်းသဝ်းဝႆႉတီႈဢမေႇရိၵၢၼ်ႇ ဢၼ်ၶူင်ဢွၵ်ႇ AI ၶိုတ်းၸၼ်ႉလုမ်ႈၾႃႉ။ ၽူႈၵေႃႇတင်ႈမၼ်းတႄႉ ပဵၼ်သွင်ပီႈၼွင်ႉ ဢၼ်ယၢမ်ႈပဵၼ်ၵႅမ်ႁူဝ်ပဝ်ႈၼႂ်းၶွမ်ႇပၼီႇ OpenAI မႃး ၼၼ်ႉၵေႃႈ Dario Amodei လႄႈ Daniela Amodei။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး Multimedia ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။